သေ ပေႇဝႆႉယႂ်ႇၵုင်ႇၵၢဝ်ႇ ၶႃႈႁဵတ်းၼႃႈၼၼ်ႉၼေႃႈ။ ဝၢင်းမိူဝ်ႈၼႆႉ ၸဝ်ႈမႃးဝႃႈၼႆၵေႃႈ ႁႅင်းၶဝ်ႈသွမ်း ႁူမ်ႈႁွမ်းၶဝ်ႈမုၼ်းၼမ်ၵၼ် လႅမ်တဵၼ်းတႆႈ ၵေႃႈမႆႈသႃႇထုသူး တိူင်ႇထိုင်ႁွတ်ႈပႃးႁဝ်း။ ပေႃးဝၢႆးၵၢင်ၶမ်ႈ လပ်းသိင်ႇ ဝၼ်းလိင်ႇလပ်း ဢမ်ႇႁိူဝ်ႈ ၶိင်ႇမိူဝ်ႈပွင်ၶမ်ႈမႃး ဝႃႈၼႆၵေႃႈ လီတေႃႇမႄးလၢႆ ၶႅမ်ႇၼမ်သွမ်း ၵႂၢမ်းတၢင်း မွၵ်ႇမႂ်ႇမႂ်ႇသေ တႆးပဵၼ် ထွင်ႇလႅင်းႁိူဝ်းပဵဝ်ငဝ်း။ လဝ်ႈဝႃႈ ႁၵ်ႉမႄႈပီႈလီဝႆႉၼၵ်း လွင်ႈၶဝ်ႈလွင်ႈၽၵ်း ၵေႃႈတူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉလုၵ်ႈၵူၵ်းၶႆႈလမ် ပေႇဝႆႉလုၵ်ႈၵူၵ်းၶႆႈလမ် ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းႁၢႆၸႂ် ယိင်းၵႂၢင်ႈၵိင်ႇ မိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းတႆးလႄႈ ၽႃႈၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၶေႃး။ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ်ႈ လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၶုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇၼေႃႈ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်ႈသွၼ်ႈၶိုၼ်းယိုင်ႈ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႇႁႅင်းၼွၼ်း တူၵ်းၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝၼ်းၶမ်ႈဝႃႈၵေႃႈ ယိၼ်းယုင်ႈယုင်ႈၸီႈ ၸုမ်ႇၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုၵ်ႈသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမျၢတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉသၢႆ ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢမ်ပွၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ၽူႈ ၸဵတ်းထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်းမႃး။ တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း။ တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈ မိူဝ်ႈၵႂႃႇၸၢႆးၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႇၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်ႉယိပ်းယုၵ်ႉသေဝၢင်း။ ၼၢင်းဢိူၺ်း ၵေႃႈပိူၼ်ႈၼႆႉသေ ၵႂၢမ်းယွႆႈၵွႆဢလၢင်း ႁိတ်းၶုင်ၵုင်သေလႄႈ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်း တႂ်ႈႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈလီၶေႃႈယုမ်ႇ လီယုမ်ႇႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယႃႈၼူၵ်ႇ ဢမ်ႇတၢပ်ႈတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်မႃးပၼ် လႃႇသဵင်မႃးပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇ ၽူဝ်ၵေႃႈႁၵ်ႉမေးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႄႈ ယၢမ်းသိူင်ႇၼၢင်း ယွၼ်းတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုၵ်ႉယဵပ်ႇ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃး ႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၶမ်း တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ၸင်ႇၶိုၼ်းပွၵ်ႈမိူဝ်း ထိုင်ဝႃႈၼေႃႈ။ သဵင် မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်ႇ လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် ၸေးၵူႈမဵဝ်းဢၼ်ၼႃႇ ၸေးၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ သႂ်ႇတီႈလႂ် ၸႂ်လီတီႈၼၼ်ႈ ၼမ်ႉႁၢႆႉယႃႈၼႄႁိူဝ်း သိူဝ်ႁၢႆႉယႃႈၼႄၵၢမ်ႇ ၼမ်ႉသႃႇတႃလီ ၵူၼ်းမီးငိုၼ်းၵေႃႈလိူင်ႇ ၼမ်ႉယူႇၵႆ ၾႆးယူႇၵႂ်ႈ ၼမ်ႉၵိုင်ႇတူဝ် ၽူဝ်ၵိုင်ႇမေး ၼမ်ႉယႂ်ႇၵေႃႈ ႁိူဝ်းသုင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်း ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်း ႁပ်ႉတွၼ်ႈသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ တႃလိူၼ်သူ လိူၼ်လႅင်းယူႇၵေႃႈ ၸၢႆးမၢဝ်ႇ ဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇ ပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈႁဝ်း လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်း ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႇလႄႈ ပွၵ်ႈလိုမ်းသုတ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ၊ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈၼေႃႈ။ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ ႁႂ်ႈလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး ၼင်ႇႁိုဝ်တေလႆႈၸဵဝ်းဢွင်ႇ သႅင်ၾႆးတီႈၼၢင်းၽိူၵ်ႇဢၢင်ႇၶၢဝ် ၼင်ႇႁိုဝ်တေလႆႈထွင်ႇ ပိူင်ပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး ၽိတ်ႈပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃး ပၢတ်ႈထၼႃႇ သၼ်ႇထၵၢင်ၸႂ် ပၵ်းပိူင်ယိူင်းမၢႆ ၸမ်ၵႆတၢၼ်းလႂ် ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လူင်းဢလၢင်ႇလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း သၢႆမႁႃႇမဵတ်ႉတႃႇၵႃႇထႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး ပႆႇလႆႈၼဵၵ်းတိတ်းတၢမ်းၵေႃႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 7 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 မႂ်ႇၶိုၼ်ႈ 12 ၶမ်ႈ လိူၼ် 8 ပီၼႆႉ တေၵႂႃႇမႂ်ႇမူၼ်း ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 10 တေပဵၼ်လိူၼ် 8 မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇ ပီၼႆႉ ၶဝ်ႈဝႃႇပဵၼ်ပထမဝႃႇ လိူၼ် 8 ႁူဝ်လဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတႄႉ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်ႇ ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၢၼ်ႈၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႆႉလႆႈၵႂႃႇလူႉႁၢႆတၢႆပႅတ်ႈၵၼ်ၼႆႉ ႁူပ်ႉထူပ်းၽေးၶဵၼ်ၼၼ်ႉ တီႈၼႆႈၵေႃႈ ၵႂႃႇပႃႈၼႃႈ ၵႂႃႇႁႆႈၽူဝ်ႁႆႈမေးမႂ်ႇပႅတ်ႈထႅင်ႈၼႆႉ လိုမ်းပႅတ်ႈပႃႈလင် ပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် ဢိုပ်းၶဝ်ႈဢိုပ်းၼမ်ႉ လုၵ်ႈမေးတူၵ်းတၢင်းယၢပ်ႇတၢင်းၵိၼ်း လွင်ႈဢွၵ်ႇတႃႈပႆတၢင်းၵႆ မိူဝ်ႈၼႆႉ လီငိူင်ႉ လီယိူင်ႉ လီယိူၼ်ႉဝႆႉ လီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဝၼ်းတၢင်းသုတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇပႃးၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေး လွင်ႈၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇလီႁဵတ်းၶႃႈၵႆႇတီႈမၼ်းပဵၼ်ၼေႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပၢႆပေႃးသတ်း ၵူႈသမ်ႇၵူႈလွင်ႈၵေႃႈ လီငိူင်ႉဝႄႈ ဢမ်ႇလီတေၸႃႉသိုဝ်ႉမႃးလဵင်ႉ မၼ်းတေလူႉႁၢႆတၢႆပႅတ်ႈႁဝ်းၼႄႇ။ ၸႃႉၸိူဝ်းၼႆႉ တေႁဵတ်းႁႂ်ႈႁဝ်းလႆႈတူၵ်းတၢင်းၶီလိူတ်ႇမႆႈ ၸွမ်းယေႃႇ ၵဵဝ်ႇလူၺ်ႈလွင်ႈသတ်း ၵႂႃႇႁဵတ်းၽေးၶဵၼ်ဢၼ်ႇတရႄႇႁင်းပိူၼ်ႈၼႄႇ ၸႃႉၸိူဝ်းၼႆႉၼေႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈ မိူဝ်ႈၼႆႉ ဝၼ်းလီၼႆႉ ပဵင်းပဵၼ်ဝၼ်းလွတ်ႈလႅဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၸွမ်းၵၢၼ်ၵျွင်းႁွင်ႈဝတ်ႉ ပိူၼ်ႈၵေႃႈပတ်းၽဵဝ်ႈၵၼ် ၵွပ်ႈပိူဝ်ႈဝႃႈ တေႁူမ်ၸူမ်းႁပ်ႉတွၼ်ႈ ၸဝ်ႈဢၼ်ၼႆႉၶႃႈ ၵူၼ်းထဝ်ႈဝၢၼ်ႈထဝ်ႈၼႃး တီႈတေၶိုၼ်ႈၵၢၼ်ၶိုၼ်ႈၵျွင်းၵၼ် ၼႂ်းလိူၼ် 8 မူၼ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် ၶပ်ႉၶူဝ်းၵုၼ်ႇမႂ်ႇ လွင်ႈၼႆႉလႆႈလီၶႃႈ။ ႁွင်ႉၶႂၼ်ၶႂၼ်မႃးယူႇ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်ႈ လႆႈလီၼႃႇၶႃႈၼေႃႈ။ တေၽုၵ်ႇတေသွမ်ႈ တေတီႇတေၽဵဝ်ႈ တေၵဵပ်းပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈလၢတ်ႈတႃႇသေႇ ၼႂ်းတိုၵ်းၼႂ်းလွၵ်ႇ ၼႂ်းႁႆႈၼႂ်းသူၼ် 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းလီဝၼ်းထုၼ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵိုတ်း 2 ဝၼ်းၵၢၼ်ၼၼ်ႉၵူၺ်းၶႃႈၼေႃႈ။ မီးဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 9 လိူၼ် 8 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႈ ယဝ်ႉၵေႃႈ ဝၼ်းလိူၼ် 8 မူၼ်း ၵျႃႇသပတေး ဝၼ်းၽတ်း တီႈ 10 ၼႆႉၶႃႈ တေပဵၼ်လိူၼ် 8 မူၼ်း ဝၼ်းၶဝ်ႈဝႃႇ ဝၼ်းတီႈၶွပ်ႈၶူပ်ႇၶူႈၶူၼ်ႉဝူၼ်ႉ တိူင်ႇၵၢဝ်ႇထိုင်ၵုင်ႇၵူၼ်းမုၼ်ငဝ်း ပုတ်ႉထသႃႇသၼႃႇ ဢၼ်ပဵၼ်ဝၼ်းၵေႃႇတင်ႈပုၵ်းတင်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တီႈမီးၵျေးၸုင်ႇ မီးၽြႃး မီးတြႃး မီးသင်ႇၶႃႇ တႃႇႁဝ်းၶႃႈပဵၼ်တၵႃႇလီတၵႃႇမျၢတ်ႈ သြႃႇလီသြႃႇမျၢတ်ႈ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေၸႃႉ ဝူၼ်ႉလီႁဵတ်းလီလၢတ်ႈလီ သၢင်ႈပႃႇရမီႇၵုသူဝ်ႇၽွၼ်းလီ ၶတ်းၸႂ်ၵွင်လင် ဝိၼ်ႇဝၢႆႇပႅတ်ႈ တီႈပဵၼ်ဢၵုသူဝ်ႇဢပျႅတ်ႈ တင်းမိုၵ်းတင်းလိူင်ႇ ၵူႈသမ်ႇၵူႈလွင်ႈ 1 ပီ 1 ပွၵ်ႈ ဝၼ်းၶဝ်ႈဝႃႇ ၶႅမ်ႉလီၼႃႇ တႃႇတီႈတေလႆႈ ၵျၢင်ႉလီၵမ်လီ 1 ပီမီး 1 ပွၵ်ႈ ပဵၼ်ပုၼ်ႈၽွၼ်းလီတေႃႇတၢင်း ၵေႃႉတီႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတႄႇၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႆႈၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူး ၼႃႈၽြႃးပဵၼ်ၸဝ်ႈလႆႈလီ ပဵၼ်ၽွၼ်းလီ တေႃႇၽူႈလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယု ဢသၢၵ်ႈ တႅမ်ႈသႂ်ႇတီႈလႅမ်ႈတဵၼ်းတင်းသွင်လႅမ်ႈ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းသေလႄႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ၼႂ်းလိူၼ် 8 မူၼ်း ဝၼ်းၶဝ်ႈဝႃႇ ၶႅမ်ႉလီၼႃႇ တႃႇႁဝ်းၶႃႈတေလႆႈပိၼ်ႇလၢႆႈ တေလႆႈလႅၵ်ႈလၢႆႈ တေလႆႈယုၵ်ႉယွင်ႈ တၢင်းပဵၼ်ယူႇပၢၼ်ပဵၼ်ၵူၼ်းသေလႄႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း တူဝ်ႁဝ်း ၽူဝ်ႁဝ်း မေးႁဝ်း ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တီႈယူႇတီႈၵိၼ်တီႈသဝ်းႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းၵႃႈပၢၼ်သၽႃႇဝ လႂ်သေတႃႉၼႆၵေႃႈ ပိူၼ်ႈဢိုပ်းႁဝ်းမီးၵိၼ် ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ပဵၼ်ပုၼ်ႈၽွၼ်းလီတေႃႇၽူႈတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းၺႃး ၽူႈလႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ ၽူႈလႂ်လႆႈၽိတ်ႈပၢင်း ဢဝ်သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၼႃႇမၸိုဝ်ႈသဵင် ၵၢမ်ႇၸတႃႇဝႃႇသၼႃႇ ႁူပ်ႉထူပ်းၺႃးမႂ်ႇ ဝၼ်းလိူၼ်မူၼ်း ဝၼ်း လိူၼ်ပႅတ်ႇမူၼ်းဝၼ်းၶဝ်ႈဝႃႇ ၶႅမ်ႉလီၼႃႇ ယႃႇပေလႆႈၵၢတ်ႈလႆႈၵျႃႇ ၵူဝ်ၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေႇၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး တီႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်လႆႈၵူဝ်းၵႂၢႆႇ ဝိၼ်ႇဝၢႆႇတူၵ်းယူႇၼႂ်းသၽႃႇဝၼႃႈၵၢၼ်လႂ် မိူင်းလႂ်သေတႃႉၼႆၵေႃႈ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ ၵွပ်ႈပိူဝ်ႈဝႃႈ ဢမျၢတ်ႈၼမ်ႉတွၼ်း ၼႂ်းတေၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ ၵဵဝ်ႇဢမ်ႇလီ ၵဵဝ်ႇဢၼ်ၵဵဝ်ႇပိူဝ်ႈၼႄႇ ၼႂ်းပၢၼ်ပဵၼ်ၵူၼ်းႁဝ်း ၵွပ်ႈပိူဝ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ မၼ်းမီးၶိုၼ်ႈ မၼ်းမီးလူင်းၶႃႈ။ မၢင်ၵေႃႉ ၵဵဝ်ႇဢၼ်ၵဵဝ်ႇပိူဝ်ႈ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်မိူဝ်ႈလႂ်သေတႃႉၼႆၵေႃႈ တၢင်းၵိၼ်တၢင်းၼုင်ႈ တၢင်းဝႆႈတၢင်းၵႂႃႇတၢင်းပႆ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းႁၵ်ႉ သုၵ်ႉသၵ်ႉယုင်ႈယႃႈယူႇတႃႇသေႇ။ ၸႃႉ ၸိူဝ်းၼႆႉ ပိူၼ်ႈလႄႇၵၼ်ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ ၽႆးၸပ်းတဵၼ်းတႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း မၼ်းပဵၼ်ၼင်ႇၼႆၶႃႈ။ ၵဵဝ်ႇဢၼ်ၵဵဝ်ႇပိူဝ်ႈၼႆႉ ၵမ်းသုတ်းလိူတ်ႈ ၵမ်းလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၵမ်းသုမ်းဢုၵ်ႉၸႃႇပိၵ်ႉၸေးဝႃႈ မၼ်းပဵၼ်ၼင်ႇၼႆၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးၵဵဝ်ႇဢၼ်ၵဵဝ်ႇပိူဝ်ႈ ပဵၼ်ပီမႃႉၶၢမ်ႇၼႆၸႃႉ ၸိူဝ်းၼႆႉ ဝၼ်းမႃႉၶၢမ်ႇၼႆၸႃႉ ၸိူဝ်းၼႆႉ။ မၢင်ၵေႃႉၵေႃႈ ၸတႃႇၵေႃႈဢမ်ႇလီၶႃႈ။ ၸတႃႇဢမ်ႇလီမႃးၼႆႉ တမ်းဢမ်ႇလႆႈထုၵ်ႇၶႃႈ။ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ် ၶႂ်ႈၼုင်ႈၵေႃႈဢမ်ႇလႆႈၼုင်ႈ ၶႂ်ႈႁဵတ်းၵၢၼ်ၵေႃႈဢမ်ႇလႆႈႁဵတ်းၵၢၼ် ႁၢမ်ၵၢၼ်ႁၢမ်ငၢၼ်း ၸွၼ်ႈၵိၼ်ၸွၼ်ႈယူႇပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ၵမ်းၵေႃႈလႆႈလူႉဢၼ်ၼၼ်ႉ လႆႈသုမ်းဢၼ်ၼႆႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈလႄႇၵၼ်ၽိတ်ႈပၢင်းမႃး ပုၵ်ႈၸေႃႇၵူဝ်းၵႂၢႆႇ သိုပ်ႇၸတႃႇ ၼင်ႇႁိုဝ်ၸတႃႇႁဝ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢႃႇယုဢသၢၵ်ႈႁဝ်း တေလႆႈယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးၵေႃႈယဝ်ႉ တၢင်းႁဵတ်းတေႃႇၵေႃႇမၢၼ်ၵေႃႈယဝ်ႉ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းတေလႆႈ ၶိုင်ပွင်ႁူပ်ႉထူပ်းၺႃး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵေႃႈယဝ်ႉ။ ပေႃးႁဝ်းလႆႈသိုပ်ႇၸတႃႇႁဝ်း ၸတႃႇႁဝ်းတဵမ်ဝဝ်းတဵမ်မွင် တူၵ်းထွင်ယူႇၼႂ်းသၽႃႇဝလႂ် ဢယွႆႇၵႃႈႁိုဝ်ၵေႃႈယဝ်ႉ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈထိုၵ်ႇၼင်ႇသၼ်ႇတႃႇၵၢင်ၸႂ် တီႈႁဝ်းမီးတၢင်းပရၢတ်ႉထၼႃႇ ၼႂ်းပၢၼ်ပဵၼ်ၵူၼ်း။ ပၢႆဢမ်ႇပေႃး ဢၵျူဝ်းၼမ်ႉတွၼ်းၽွၼ်းလီၼႆႉ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ႁပ်ႉၸူၵ်ႈႁပ်ႉလၢပ်ႈ ႁပ်ႉသုၼ်ႇႁပ်ႉလၢပ်ႈၼႆႉ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၼႆႉ ၽူဝ်မေး တႃႇတီႈတေႁွမ်သိမ်းငိုၼ်းၶမ်းၼမ်လိူင်လႆႈ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ သူးတွင်းတိူင်ႇ မိူဝ်ႈပႆႇလႆႈပုၵ်ႈၸေႃႇၵူဝ်းၵႂၢႆႇ မၢင်ၵေႃႉ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ သမ်ႉၶႅၼ်းၼႃႇ ပဵၼ်ဢၼ်ၵၢတ်ႈဢၼ်ၵျႃႉ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢမ်ႇ ၶတ်းၸႂ်ထူၼ်ႈ ၺၢၼ်ႇၵေႃႈလီထူၼ်ႈ ၵျၢမ်ႇမႃႇထူၼ်ႈ ၵႆႉထူၼ်ႈ မိူင်းပႆႇလႅင်းၵႆႇၶၼ် လိူၼ်တိုၵ်ႉထွင်ႇႁူဝ်ယူႇ ဢွၵ်ႇႁိူၼ်းၵႂႃႇ မိူဝ်ႈလႂ်လိူၼ်ပႆႇလႅင်း ၵေႃႈဢမ်ႇပႆႇလႆႈၶဝ်ႈႁိူၼ်းမႃး ႁဵတ်းထူၼ်ႈ ပဵၼ် 20 30 ပီ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢမ်ႇ ၵွပ်ႈပိူဝ်ႈဢမ်ႇလႆႈပိုတ်ႇၽုၺ်ႇၵၢမ်ႇၸတႃႇ ဢမ်ႇလႆႈမူၼ်ႉမႄး ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉႁဵတ်းမႃးႁႃလႆႈ မီးႁွမ်သိမ်းယဝ်ႉ ၵမ်းလိုၼ်းသုတ်းမႃးၵေႃႈ လႆႈၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် ၵုမ်ႇလူၺ်ႈတေႃႉငိုၼ်းၶမ်း ၵႂႃႇသူင်ႇပၼ်ႁူင်းယႃသေႇယုင်ႇ ၵုမ်ႇလူၺ်ႈယႃတူဝ်ၸဝ်ႈၵဝ်ႇ။ မၢင်ၵေႃႉၵေႃႈ လႆႈမႃးၶၢၼ်ၸႂ်ၵိၼ်းၸႂ် မိူဝ်ႈၽွင်းယၢမ်းလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးယဝ်ႉ ဢမ်ႇလႆႈၸႂ်ႉ ဢမ်ႇလႆႈၸၢမ်ႇ ဢမ်ႇလႆႈႁပ်ႉၶၢမ်ႇၽွၼ်းလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ၵူဝ်းၵႂၢႆႇတႆႈ ၼင်ႇႁိုဝ်တၢင်းတီႈႁဝ်းႁဵတ်းမႃးႁႃလႆႈ ႁဝ်းတေလႆႈၸႂ်ႉ ႁဝ်းတေလႆႈၸၢမ်ႇ ႁဝ်းတေလႆႈႁပ်ႉၶၢမ်ႇၽွၼ်းလီသေလႄႈ ႁဝ်းတေမီးလုၵ်ႈလၢၼ်တီႈလီလီ မႃးသိုပ်ႇသၢၼ်ဢဝ် ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၶိူဝ်းပေႃႈၶိူဝ်းမႄႈၵႂႃႇၼႃႈ။ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ဢဝ်ပိုတ်ႇၽုၺ်ႇၵၢမ်ႇၸတႃႇ ႁပ်ႉဢဝ်ၸူၵ်ႈဢဝ်လၢပ်ႈ ႁပ်ႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ႁႂ်ႈၽူဝ်မေး လႆႈႁွမ်သိမ်းငိုၼ်းၶမ်း ၼမ်လိူင်တွၼ်းလႆႈ။ ၼႆႉ ဢၵျူဝ်းၼမ်ႉတွၼ်းၽွၼ်းလီၶႃႈ။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ ပဵၼ်ယေႃးၵႃႇၼႃႇၶၢၼ်ၸႂ် ၶိူင်ႈၸၢၵ်ႈလီထူၼ်ႈ ၸႅတ်ႈၸေး သြႃႇဝုၼ်ႇသြႃႇမႃႉ တၢင်းၶိုတ်းၵၢပ်ႈတၢၼ်ႇလႂ် မႃးၸႅတ်ႈၸေးလွင်ႈယေႃးၵႃႇဝူတ်ႈၵၢမ်ႇ ၺႃးၶႃႈ ၸႅတ်ႈတၢၼ်ႇလႂ်ၵေႃႈယဝ်ႉ ယူႇတီႈႁိူၼ်း ၶီၶီငဝ်ငဝ် ၵိၼ်ဝၢၼ်ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ လုၵ်ႈလၢင်းလုၵ်ႈလၢၼ် ဢဝ်ၵႂႃႇသူင်ႇႁူင်းယႃသေယုင်ႇ ၸႅတ်ႈတူၺ်းတီႈလႂ်ၵေႃႈယဝ်ႉ ဢမ်ႇၺႃးၶႃႈ။ ၵႂႃႇႁူင်းယႃ ပိူၼ်ႈဝႃႈ ဢမ်ႇမီးသင် မႃးတီႈႁိူၼ်း ပဵၼ်ထႅင်ႈဝႃႈ ၶီၶီငဝ်ငဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ။ ယေႃးၵႃႇဝူတ်ႈၵၢမ်ႇၵဝ်ႇ လုၵ်ႉတီႈလႂ်မႃး လုၵ်ႉမိူဝ်ႈၽွင်းယၢမ်းႁဝ်း တိုၵ်ႉမီးလေႃးၽ တိုၵ်ႉမီးတေႃးသ တိုၵ်ႉမီးမေႃးႁ တိုၵ်ႉမီးတၢင်းတၼ်ႇႁႃႇၵိလေႇသႃႇ ၶႂ်ႈလႆႈပိူၼ်ႈ ႁဵတ်းႁင်းပိူၼ်ႈ ၶႂ်ႈလႆႈဢမ်ႇလႆႈ ၸႂ်လမ်ၸႂ်ၵမ်ႇ ၽၢင်မေႃႈၽၢင်ဝၢၼ်ႇ ပေႉၵိၼ်လုၵ်ႈၵိၼ်မေး ပေႉၵိၼ်ၼႂ်းၵူၼ်းၼႂ်းၼႃႈႁိူၼ်းတႃယေး ပေႉၵိၼ်ပေႃႈၵိၼ်မႄႈ ၼႆႉပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ။ မၼ်းထိုင်ၸပ်းတူဝ်ႁဝ်းမႃး မၢင်ၵေႃႉမၼ်းမႃးပေႃႇ မိူဝ်ႈဢသၢၵ်ႈလႆႈ 10 ပၢႆ 20 ပၢႆ 30 ပၢႆ၊ မၢင်ၵေႃႉမႃးပေႃႇ မိူဝ်ႈဢႃႇယု ဢသၢၵ်ႈလႆႈ 50 60 70။ ၸႃႇၸိူဝ်းၼႆႉ ပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ။ ယေႃးၵႃႇဝူတ်ႈၵၢမ်ႇ တေၵိလိတ်ႈၵႄႈၶႆမူၼ်ႉမႄးလႆႈ တေလႆႈဢဝ်သၢႆမႁႃႇမႅတ်ႉတႃႇ တေလႆႈဢဝ်သၢႆတီႈမၼ်းပဵၼ် ၽြႃးတြႃးသင်ႇၶႃႇ ပုတ်ႉထၵုင်ႇ ထမ်ႇမၵုင်ႇ သင်ႇၶၵုင်ႇ ဢဝ်ဢႃႇယုင်ႇၽွၼ်းလီၸႃႉၸိူဝ်းၼႆႉ ထွင်ႇပိူင်းပၼ်ၼႆလႄႈ ဝူတ်ႈၵၢမ်ႇၸႃႉၸိူဝ်းၼႆႉ တေလႆႈပေႇဝူတ်ႈပေႇၵၢမ်ႇ တေႃႇၵၼ် ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ဢဵၼ်းဢၢၼ်းတီႈတေၶၢမ်ႇဝူတ်ႈၶၢမ်ႇၵၢမ်ႇ ဝူတ်ႈတွပ်ႇဝူတ်ႈတႅၼ်းတေႃႇၵၼ် ၵဝ်ႁဵတ်းႁင်းမႂ်း မႂ်းႁဵတ်းႁင်းၵဝ် ၵဝ်ႁႅမ်ႁင်းမႂ်း မႂ်းႁႅမ်ႁင်းၵဝ် ၸႃႉၸိူဝ်းၼၼ်ႉ ဢမ်ႇမီးတၢင်းတႃႇတီႈတေပူၼ်ႉလႆႈ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ မူၼ်ႉမႄးယေႃးၵႃႇဝူတ်ႈၵၢမ်ႇၵဝ်ႇ တၢင်းတီႈလႆႈၽိတ်းပိူင်ႈႁိူင်းၵိူင်းၵႂႃႇ ပႆႇပေႃးဢၵျူဝ်းၼမ်ႉတွၼ်းၽွၼ်းလီ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ တႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃႉၽေးလူတ်ႉ ၽေးလေႃႉၽေးႁပ်ႉ ၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း ယႃႇတူၵ်းတၢင်းလူႉတၢင်းသုမ်း ၽေးဢလုင်းတၢင်းမူတ်းတၢင်းသဵင်ႈ ဢမ်ႇဝႃႈမိူဝ်ႈၵႂႃႇမိူဝ်ႈပႆ မိူဝ်ႈၵိၼ်မိူဝ်ႈယမ်ႉၵေႃႈယဝ်ႉ ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၵူႈသမ်ႇၵူႈလွင်ႈ ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ် ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်သေတႃႉၼႆၵေႃႈ မၼ်းတေႁဵတ်းႁႂ်ႈဢမ်ႇမႃးၸပ်းႁဝ်း မၼ်းတေႁဵတ်းႁႂ်ႈႁဝ်းၼႆႉ ၽူႈလႂ်ၵူဝ်းၵႂၢႆႇတႆႈ ႁဝ်းတေဢမ်ႇလႆႈၵႂႃႇယူႇၼႂ်းၵႄႈၵၢင်တၢင်းယၢပ်ႇၵိၼ်းတၢင်းယေႃးၵႃႇ လိူင်ႇတၢင်းၶၢၼ်ၸႂ်ၸိူဝ်းၼႆႉ ပိူၼ်ႈၵေႃႈထိုင်လႄႇၵၼ်တႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း။ ၽေးၶဵၼ်ဢၼ်ႇတရႄႇ ယေႃးၵႃႇတၢင်းပဵၼ် ၵူႈသမ်ႇၵူႈလွင်ႈ တေမႃးထိုင်ႁဝ်းမိူဝ်ႈလႂ် မၼ်းဢမ်ႇၸႂ်ႈၶိုၼ်း ပီႈၼွင်ႉႁဝ်းၶႃႈ တေၵႂႃႇႁႃသူမိူဝ်းၽုၵ်ႈၼႃႇ တေမိူဝ်းႁႃသူမိူဝ်းႁိုဝ်းၼႃႇ မၼ်းဢမ်ႇလႆႈဝႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ်တႆႈၵႅတ်ႇၶႄဝႆႉ မီးမႃးတင်းၼမ်ယဝ်ႉ။ မွင်ၵေႃႉၵႂႃႇႁဵတ်းၵႃႈၼႂ်းၼႃႈၵၢၼ် တီႈမၼ်းမီးဢၼ်ႇတရႄႇ ပိူၼ်ႈၵူဝ်းၵႂၢႆႇတႆႈတႃႇသေႇ မီးမႃးဝၼ်းၼိုင်ႈ ဢလိူၵ်ႈဢလႄႇ ဝၼ်းၼၼ်ႉ ပိူၼ်ႈၶႂ်ႈၵႂႃႇၵျွင်းတိၵ်းတိၵ်း ပိူၼ်ႈၶႂ်ႈၵႂႃႇႁဵတ်းၵၢၼ် ႁဵတ်းၵႂႃႇႁဵတ်းမႃး ပိူၼ်ႈၵႂႃႇၵျွင်း ၵမ်းၶၢဝ်ႇငၢဝ်းမႃးယဝ်ႉ တီႈႁဵတ်းၵၢၼ်သူၺႃးၽေးယႂ်ႇ တၢႆၵၼ်တင်းၼမ် ဢၢၼ်ႇပဵၼ်ႁူဝ်သိပ်း ၼၼ်ႉယဝ်ႉ။ မၼ်းပဵၼ်ၼင်ႇၼႆၶႃႈ တီႈဝႃႈလႆႈတႅတ်ႈတႆႈၵႅတ်ႇၶႄႁႄႉၵင်ႈဝႆႉပၼ် ယဝ်ႉၵေႃႈ ပိူၼ်ႈလႄႇၵၼ်တႆႈ တိူင်ႇၵၢဝ်ႇလွင်ႈမႃး လွင်ႈမႅတ်ႉတႃႇလႄႈ မႁႃႇမႅတ်ႉတႃႇယႂ်ႇလူင် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း မီးတူဝ်ၵေႃႈလႄႈသင် မီးတူဝ်ၵေႃႈလႄႈသင် မီးႁူၵေႃႈလႄႈသင် မီးႁူၵေႃႈလႄႈသင် မီးတႃၵေႃႈလႄႈသင် မီးတႃၵေႃႈလႄႈသင် တႃႇပုၼ်ႈပုၼ်ႈၽွၼ်း ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၵႂႃႇမႃးႁႃၵၼ်လႆႈ ၼပ်ႉယမ်ၵူဝ်းၵႂၢႆႇတေႃႇၵၼ် မိူၼ်ၼင်ႇပီႈၼင်ႇၼွင်ႉ။ ႁဝ်းႁဵတ်းပၢႆးမၢၵ်ႈမီး ၸီးပွႆးယေး ပိူၼ်ႈၵေႃႈမႅတ်ႉတႃႇဢီးလူတေႃႇႁဝ်း ႁဝ်းမႅတ်ႉတႃႇဢီးလူတေႃႇပိူၼ်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၵိူဝ် ႁိူၼ်းတႂ်ႈၽဝ်ႈႁိူၼ်းၼိူဝ် ၸႃႉၸိူဝ်းၼႆႉ ၵႂႃႇမႃးႁႃၵၼ်လႆႈ ပိူၼ်ႈႁွင်ႉဝႃႈ သၢႆမႅတ်ႉတႃႇ မႁႃႇမႅတ်ႉတႃႇ။ သူးတွင်းတိူင်ႇယဝ်ႉ ႁဝ်းဢမ်ႇလူဝ်ႇလႆႈမီးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ႁဝ်းဢမ်ႇလူဝ်ႇလႆႈမီးၽူႈၵႅတ်ႇၶႄဢဝ် ပေႃးႁဝ်းယူႇလူၺ်ႈၵၼ်လႆႈ ၼႂ်းဝၢၼ်ႈၼႂ်းမိူင်း မၼ်းပဵၼ်ၼင်ႇၼႆၶႃႈ။ ၼႆႉပိူၼ်ႈႁွင်ႉဝႃႈ မႁႃႇမႅတ်ႉတႃႇ။ မႁႃႇ ပွင်ႇဝႃႈယႂ်ႇ ပွင်ႇဝႃႈလူင် ပွင်ႇဝႃႈယၢဝ်း ၸႂ်ယႂ်ႇၸႂ်ယၢဝ်း ၸႂ်ယႂ်ႇၸႂ်လူင်တေႃႇၵၼ် ဢမ်ႇဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ မႃးဝူတ်ႈ မႃးႁႅမ် မႃးငႅၼ်းတေႃႇၵၼ် ၼၼ်ႉတိူင်ႇၵၢဝ်ႇႁႂ်ႈမီးမႁႃႇမႅတ်ႉတႃႇတေႃႇၵၼ်။ ယဝ်ႉပၢႆ ဢမ်ႇပေႃးၶေႃႈယွၼ်းသူးတွင်းတိူင်ႇ ဢၵျူဝ်းၼမ်ႉတွၼ်းၽွၼ်းလီ ၼႂ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈသူးတွင်းတိူင်ႇၵၢဝ်ႇဢဝ် တေႇဝတႃႇ သြႃႇသမႃး ၽီၼိူဝ်ၵွင်ၵေႃႈ ႁႂ်ႈႁေႃးႁဝ်းၵႂႃႇတၢင်းတီႈလီ ၸွမ်းၵႅတ်ႇၶႄႁႄႉၵင်ႈပၼ်ႁဝ်း ၸွမ်းသေႃႇသူၼ်းပၼ်ၸႂ်ႁဝ်း ဢမ်ႇႁႂ်ႈႁဝ်းၶႃႈပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇ ဢမ်ႇႁႂ်ႈႁဝ်းၶႃႈပဵၼ်ၵူၼ်းၶီႈၶၢၼ်ႉၶီႈဢိူၼ် ဢမ်ႇႁႂ်ႈႁဝ်းၶႃႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇဝႃႈလုၵ်ႈလၢင်းလုၵ်ႈလၢႆ လုၵ်ႈလၢင်းလုၵ်ႈလၢၼ် ၼမ်လိူင်ႇတၢၼ်ႇလႂ်သေတႃႉၼႆၵေႃႈ ႁႂ်ႈမေႃႁႃလဵင်ႉတွင်ႉ ဢမ်ႇပႂ်ႉထႃႈၵိၼ်ပေႃႈၵိၼ်မႄႈ ပေႃႈမႄႈဢမ်ႇပႂ်ႉထႃႈတုၵ်းယွၼ်းတေႃႇလုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇပေႃႈတေႃႇမႄႈ ၼႆၶႃႈယဝ်ႉ။ ဢၵျူဝ်းၼမ်ႉတွၼ်းၽွၼ်းလီ ပိူၼ်ႈထိုင်လႆႈ လႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ ၵူႈလိူၼ်လိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈလႆႈၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႂၢႆႇ တႂ်ႈဝၼ်းၶဝ်ႈဝႃႇ ၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မူၼ်းၼႆႉ ပေႃးပဵၼ်တီႈၵျွင်းၵေႃႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇတူၺ်းဢဝ်ၵေႃႉလဵဝ်ၼေႃႈ လိူၵ်ႈယူၺ်းတူၺ်းဢဝ်ၶႃႈ။ ပဵၼ်ႁႅင်းပဵၼ်လႆႈၵႃႈႁိုဝ်ၵေႃႈ ၵႂႃႇတွင်ႈထၢမ်တီႈလုၵ်ႈဢွၼ်ႇၼေႃႈ တီႈဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းႁၢင်လူင် ဝၢၼ်ႈသၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း သႅင်မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ လမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်ႇ ပီႈၼွင်ႉတၢင်းမႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ၶၢဝ်ႇငၢဝ်းလီ ပီႈၼွင်ႉလွႆဢိၼ်းထၼူၼ်း လႄႈ ၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇတီႈမႂ်ႇၵေႃႈ ၵႂႃႇတီႈၼႃႈၵျွင်းၶူင်ႇပဝ်ႇၼိူဝ်ၶႃႈ တီႈသႅင်ႇသီႇတႃႇၽွၼ်း လၢၼ်ႉသီႇတႃႇၽွၼ်း သႅင်ႇၶွင်မႄႈတိမ်ႇၶႃႈၼေႃႈ။ လုၵ်ႉတၢင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်ႇသေလႄႈ ၵႂႃႇတိၵ်းတိၵ်းယဝ်ႉ။ ပေႃးပူၼ်ႉသုမ်ႉၽၵ်းတူၼႃႈၵျွင်းၶူင်ႇပဝ်ႇယဝ်ႉ တေယူႇၽၢႆႇၶႂႃမိုဝ်းႁဝ်း ပေႃးႁဝ်းလုၵ်ႉလွႆဢိၼ်းထၼူၼ်းလူင်းမႃး ၸိုဝ်ႈဝႃႈ သႅင်ႇသီႇတႃႇၽွၼ်း သႅင်ႇမႄႈတိမ်ႇၶႃႈၼေႃႈ။ ၼႃႈၵျွင်းၶူင်ႇပဝ်ႇၼိူဝ်ၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် ပုၵ်ႈၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 မႂ်ႇ ၵိုတ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 9 လိူၼ် 8 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉ ယဝ်ႉၵေႃႈ ဝၼ်းလိူၼ်မူၼ်း ဝၼ်းၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ။ သင်ႇၶႃႇရႁၢၼ်း တေၶဝ်ႈဝႃႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ် 8 လွင်ႈ 1 ၶမ်ႈ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းမႂ်ႇၵႂႃႇ တီႈၺႃးႁူင်းႁဵၼ်းႁူင်းလိၵ်ႈ ဝၢၼ်ႈမႄႈၼႃႉ ပူၼ်ႉတီႈၼၼ်ႈၵႂႃႇ ၶၢမ်ႈၶူဝ်ၵႂႃႇ တေၵႂႃႇၺႃးၵျွင်းသီႇတွၼ်းၶျႆး ပူၼ်ႉၵျွင်းသီႇတွၼ်းၶျႆးၵႂႃႇ တေယူႇၽၢႆႇသၢႆႉမိုဝ်းႁဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇ သိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈဝႃႈ ဢမ်ႇမီးၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပႃႈတႄႉလႄႈ။ ဢူဝ်ႈ ဝႃႈႁိုဝ်လူး။ ၶႂ်ႈလႆႈပဵၼ်ဢေႃႈ ၶႄႇဝဵင်းၵုမ်းၶမ်း ၸွင်ႇပိုတ်ႇၶႃႈ မိူဝ်ႈၼႆႉ။ ဢေႃႈ ပိုတ်ႇၶႃႈဢေႃႈ ၵႂႃႇပုၵ်ႈၸေႃႇလႆႈၶႃႈ။ ဢေႃႈၶႃႈ တႆးမိူဝ်ႈၼႆႉ ၶႅမ်ႉၼေႃႈ။ ဢူဝ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ မႄႈၸူဝ်ႉ။ မႄႈၸူဝ်ႉၼေႃႈ။ ၸႃႇတိမိူင်းလႂ်လႃႇၼႆႉ ပေႃႈလဵင်ႉ။ လၢႆးၶႃႈဢေႃႈ။ ဢူဝ်ႈ ပီႈၼွင်ႉလၢႆးၶႃႈၼေႃႈ။ ဢေႃႈၶႃႈ။ ႁႂ်ႈယူႇလီမၢၵ်ႈမီး ၼင်ႇသၼ်ႇတႃႉၵၢင်ၸႂ် ဢထိထၢၼ်ႇ တီႈပရၢတ်ႉထၼႃႇသေၵမ်းၶႃႈ။ သႃႇထုၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈတီႈလီၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႂ်ႈယွၼ်းထၢမ်ဝႃႈ လိူၼ်ၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ တႆႈဝၼ်းလႂ်လီၶႃႈ။ ၵူၼ်းဝၼ်းသင်လႃႇလုၵ်ႈ။ ဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ တႆႈဝၼ်းထီႉ 4 ဝၼ်းထီႉ 4 ဝၼ်းလိူၼ်မူၼ်းယဝ်ႉ ဝၼ်းထီႉ 11 ဢေႃႈ ၵၼ်ႇတေႃးလႃႈ ဝၼ်းထီႉ 9 ဝၼ်းထီႉ 10 11 လႆႈလီၼႃႇ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ တီႈလိၼ်ႁႃႈၸၵ်းသၢၼ်ၶႃႈဢေႃႈ။ ဢေႃႈ လိၼ်ႁႃႈၸၵ်းသၢၼ် ၶဵင်ႇႁၢႆးၼေႃႈ။ ၸႂ်ႈတီႈမိူင်းလႂ်လႃႇလုၵ်ႈ။ သႅၼ်ဝီႁွင်ႇဢေႃႈ။ တီႈၼွင်ႉသႅၼ်ဝီႁွင်ႇ ပွင်ႇမႃးယူႇမိူင်းထႆး ယူႇတၢင်းၶဵင်ႇႁၢႆးၼေႃႈ။ ဢေႃႈၶႃႈ။ ႁဵတ်းတေႃႇၵေႃႇမၢၼ် သၼ်ႇတႃႉၵၢင်ၸႂ် ဢလူဝ်ႇ တီႈမီးပၢတ်ႉထၼႃႇ တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၸဵဝ်းလႆႈတဵမ်ထူၼ်ႈၸေႉၸုင်ႇၼေႃႈ။ ဢႃႇယုၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ၵူႈၵေႃႉၵေႃႉၼႃႇ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၸဝ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၸရေးၶႃႈ ၼႂ်း ဢေႃႈ လုၵ်ႈၵူၼ်းဝၼ်းတင်းလၢႆၼႆႉ ၼႂ်းလိူၼ် 8 ၼႆႉ မၼ်းတေတႆႈဝၼ်းလႂ်ၶႃႈၼႆႉ။ ဢေႃႈ တႆႈဝၼ်းလႂ်လီၼႆၼႆႉ လုၵ်ႈၼႆႉ မီးဝၼ်းထီႉ ဢေႃႈ ဝၼ်းထီႉ 9 လႄႈ ဝၼ်းထီႉ 10 လိူၼ်မူၼ်းၼႆႉၵေႃႈ တႆႈလီၼႃႇလုၵ်ႈ။ ဢေႃႈ ဝၼ်းၶဝ်ႈၽၼ်သႃၼႆႉၼေႃႈ။ ဢူဝ်ႈ ဝၼ်းၶဝ်ႈဝႃႇၼႆႉၼေႃႈ။ ပုၵ်ႉၸေႃႇလႂ်မႃးၶႃႈလႃႇ။ ဢေႃႈ ပုၵ်ႉၸေႃႇတီႈ ပေႃႈၸေးပၼ်ႇၵဝ်ႇ တီႈၶုၼ်ယူမ်းၼႆႉၶႃႈ။ ဢေႃႈ တီႈၶုၼ်ယူမ်းၼေႃႈ တီႈၵွင်ႉၼႃႇလီၼေႃႈ။ ဢေႃႈ တီႈၵွင်ႉၼႃႇလီၶႃႈ။ ၸႃႇတိမိူင်းလႂ်လုၵ်ႈ။ ၸႃႇတိလၢႆးၶႃႈၶႃႈ။ ဢေႃႈ ပီႈၼွင်ႉလၢႆးၶႃႈ မႃးယူႇၶုၼ်ယူမ်းၼေႃႈ။ ဢေႃႈ မႃးယူႇတၢင်းပၢင်ႇဢူႇပၢင်ႇၵေးၼႆႉၶႃႈၼႆႉ။ ယူႇၸွမ်းပီႈၼွင်ႉမုင်ႉၼႆႉၶႃႈၼႆႉ။ ဢေႃႈ လီ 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 ယူႇလူၺ်ႈၵၼ်ၼေႃႈ။ ဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်။ ၸွမ်းႁႆႈၸွမ်းသူၼ်ၼႆႉၶႃႈ။ ပဵၼ်ႁၢင်ႈ ပဵၼ်ႁၢင်ႈလုၵ်ႈ ႁဵတ်းတေႃႇၵေႃႇမၢၼ်လႃႈ ၼေႃႈလုၵ်ႈၼႃႈ။ ဢေႃႈ ၶႃႈ ယိၼ်းလီၼႃႈလုၵ်ႈ။ မႂ်ႇသုင်။ ဢေႃႈ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ၵေႃႈၸႂ်ႈၼႆႉ ဢေႃႈ ဝႃႈႁိုဝ်လုၵ်ႈ။ ဢိတ်းဝႃႈ ၶႂ်ႈယၢႆႉတီႈယူႇ ၼႂ်းလိူၼ်ၼႆႉ ဝၼ်းလႂ်လီၶႃႈၼႆႉ။ ၵူၼ်းဝၼ်းၼႆႉ ႁၢင်ႈလႃႇလုၵ်ႈ။ ဝၼ်းၽတ်းၵပ်းဝၼ်းၸၼ်ဢေႃႈ။ ဢေႃႈ ဢလူဝ်း လူဝ်း ၽတ်းလႄႈၸၼ် ယူႇလူၺ်ႈၵၼ်ၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လုၵ်ႈၼႆႉ။ မိူင်းၵိုင်ၶႃႈဢေႃႈ။ ပီႈၼွင်ႉမိူင်းၵိုင်ၼေႃႈ။ ဢၼ်ၼႃႇ ၶၢႆႉလႆႈ မီးဝၼ်းထီႉ 9 လႄႈထီႉ 10 တႄႇၼႆႉၵႂႃႇၼေႃႈ။ ဢေႃႈ ဝၼ်းထီႉ 10 ၼႆႉ ပဵၼ်ဝၼ်းလိူၼ်မူၼ်းလႄႈၶႃႈၼၼ်ႉ။ လႆႈ ဢမ်ႇပဵၼ်ႁၢင်ႈလုၵ်ႈ ၵႂႃႇယူႇတီႈမႂ်ႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ပေႃးဝႃႈတီႈႁဝ်းယူႇၼႆႉ မၼ်းငိုပ်ႈႁေ မၼ်းဢမ်ႇလႆႈလႅတ်ႇႁေၼႆ ၶႃႈတေၵႂႃႇတူၺ်းဝၢၼ်ႈၸဝ်ႈထႅင်ႈလင် လိူၼ် 3,500 ၼၼ်ႉတႄႉ မၼ်းငိုပ်ႈႁၢင်ႈ မၼ်းသဝၢင်ႇၶၼၢတ်ႈၶႃႈၼႃႇ။ လီ လီ ယူႇတီႈႁိူဝ်ႈႁိူင်း ပိူင်းသႂ်ၼေႃႈ လုၵ်ႈၼေႃႈ။ ၵူႈပွၵ်ႈၵေႃႈ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ လုၵ်ႈႁဝ်းၼႆႉ။ ဝတ်ႉၽြႃးသိင်ၸိူဝ်းၼႆႉဢေႃႈ။ တီႈဝတ်ႉၽြႃးသိင်ၼႆႉၼေႃႈ။ ဢေႃႈၶႃႈ။ လႄႈၵေႃႈ တႆႈတဵၼ်းဝၼ်းလိူၼ်မူၼ်းၼႆႉၵေႃႈ ၶႅမ်ႉၶႃႈၼေႃႈ။ ဢဝ် ယႃႇပေလႆႈၵၢတ်ႈလုၵ်ႈ ၼိုင်ႈပီၼိုင်ႈပွၵ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမႃး ၸိုဝ်ႈသဵင်ၵူႈၵေႃႉၵေႃႉ ပွင်လေႃးၵၼ်ၼႆႉ ႁႂ်ႈတေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼေႃႈ။ ဢေႃႈၶႃႈ။ ၶိုၼ်ႈယႂ်ႇတူဝ်တွၼ်းၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၼႃႇလုၵ်ႈၼႃႇ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင်လုၵ်ႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႇ ၵုမ်ႈၵမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ၼင်ႇပီႈၼွင်ႉဢမျႃး လႆႈတွင်ႈထၢမ်ဝႃႈ တေတႆႈပၼ်လုၵ်ႈပၼ်လၢၼ်ၶႃႈ ၶႅမ်ႉၼႃႇၶႃႈ လိူၼ်မူၼ်းဢၼ်ဝႃႈၼၼ်ႉ ပေႃးႁဝ်းမီးပၵ်းပိူင်ယိူင်းမၢႆ ၼင်ႇႁိုဝ်လုၵ်ႈလၢင်းႁဝ်း တေလၵ်းလႅမ် တေတူဝ်ႈတွၼ်းၵႂႃႇၼႃႈ တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တႃႇဝုၼ်ႇပုၼ်ႈၽွၼ်း သိၼ် သမႃႇထိ ပိင်ႇၺႃႇ တႃႇလုၵ်ႈလၢၼ်ပီႈၼွင်ႉတႆး တေၶႅၼ်ႇလူင်ႉလႅၼ်ႇၵႂႃႇၼႃႈ သူးတွင်းတိူင်ႇပၼ်ၶႃႈ ၼႂ်းဝၼ်း ၵျႃႇသပတေး ဝၼ်းၽတ်းထီႉ 10 ဝၼ်း ၶဝ်ႈဝႃႇ လိူၼ် 8 မူၼ်း ၼႂ်းပီၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼႆႉ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူႇမႃႇ ပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢၼ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီးထူဝ်းၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇဝဵင်းႁႅင် ၼႂ်းဝဵင်းၵေႃႈ ၵႂႃႇပူႇၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ဢေႃးရဝၼ်း ဢမ်ႇၼၼ်ႁွင်ႉဝႃႈ သႅင်ႇဢဵင်ၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ၼႂ်းဝဵင်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလ ဝၼ်းၸၼ် ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်း ႁၢင်ႈၶိူင်ႈႁဵတ်းႁၢင်ႈႁဵတ်းၽၢင် ႁူပ်ႉထူပ်းၺႃးဝၼ်းတၼင်းလ ဝၼ်းၸၼ် ၶိူဝ်းတႆးႁဝ်း ၵူၼ်းတၼင်းလ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉသီလႅင်ဢေႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ၵိုၼ်းၼမ်လိူင်ႇလႆႈ လႄႉၵၼ်သုင်သွင်ႇၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းလ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မီးသၢႆတႃၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပူႇၸေႃႇလႆႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် တိုၵ်ႉပဵၼ်မႄႈမၢၼ်းယူႇ တီႈတႂ်ႈလိူၼ်မူၼ်းၸွင်ႇလီၶႃႈ။ ဢလူဝ်းလူဝ်း ၶႅမ်ႉၼႃႇၶႃႈ။ တႂ်ႈပဵၼ်လုၵ်ႈလဵၵ်ႉလုၵ်ႈလႅင်ၵေႃႈ ၶႅမ်ႉလီၼႃႇၶႃႈ။ လုၵ်ႈလၢင်းလုၵ်ႈလၢၼ် တႂ်ႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈၵေႃႈ တေလႆႈမီးၽြႃးတြႃးသင်ႇၶႃႇ ယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ ဢမ်ႇပၼ်တၢင်းတုၵ်ႉၶယၢပ်ႇၵိၼ်း တေႃႇလုၵ်ႈတေႃႇလၢၼ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီ တေႃႇၵူႈၼႃႇမၸိုဝ်ႈသဵင်ၶႃႈ ၵူႈဢယွႆႇၶႃႈ လေႃးၵီႇယ လေႃးၵုတ်ႉတရ ၵူဝ်းၵႆႇတႆႈလီၼႃႇ ၼႂ်းဝၼ်းၶဝ်ႈဝႃႇ ၵျႃႇသပတေး ဝၼ်းၽတ်းထီႉ 10 ၼႆႉၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၶႃႈ။ ၶႃႈၶႂ်ႈလူႇသင်ႇၵၼ်ၶႃႈဝႃႈဢေႃႈ။ ဢေႃႈ လုၵ်ႈယူႇတၢင်းလႂ်လႃႇၼႆႉ။ ယူႇထႅဝ်ရယွင်းၶႃႈ။ ပီၼႆႉ ၵႂႃႇၵၢၼ်ၵႂႃႇၵျွင်းဢဝ်ၼေႃႈ လုၵ်ႈၼေႃႈ။ ပီၼႆႉ ဢမ်ႇပႆႇလႆႈပိုတ်ႇၽုၺ်ႇႁူမ်ႈႁွမ်းပွင်ၵၼ်ၼေႃႈ။ ပီၼႆႉ လုၵ်ႈၶဝ်ၵေႃႈ ပီၼႆႉ ဢမ်ႇပႆႇလႆႈပိုတ်ႇပၼ်ႁူမ်ႈႁွမ်းပွင်ၵေႃႈ ပိူဝ်ႈဝႃႈႁဝ်းတေႁဵတ်းပွႆးၵထိင်ႇယႂ်ႇၼေႃႈ လုၵ်ႈၼေႃႈ။ ဢေႃႈ ဢေႃႈၶႃႈ။ တေမီးပွႆးၵထိင်ႇ ယႂ်ႇၼႆၵေႃႈ ၶႃႈတိတ်းတၢမ်းတႃႇသေႇ ပိူၼ်ႈၼႆႉ ပွႆးၵထိင်ႇယႂ်ႇ ၸင်ႇၵွႆႈ ဢၼ်ၼၼ်ႉထႅင်ႈၶႃႈၼေႃႈ။ လႆႈ လႆႈ လုၵ်ႈ ရယွင်း လႆႈ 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 ယူႇလွင်ႈ ရယွင်း ယူႇလီၵိၼ်ဝၢၼ်ၵၼ်ၼေႃႈ လုၵ်ႈၼေႃႈ။ ဢေႃႈ ယူႇလီၵိၼ်ဝၢၼ် ဢေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ လုၵ်ႈ။ တီႈပေႃႈၸဝ်ႈပေႃႈဢိူင်ႇၵဝ်ႁႃႉ။ ဢေႃႈ ဢေႃႈၶႃႈ။ တီႈပေႃႈသြႃႇဢိူင်ႇၵဝ်ႁႃႉ။ ၸႃႉတီႈမိူင်းလႂ် လုၵ်ႈၼႆႉ။ မိူင်းပွၼ်ၶႃႈ။ ၶႃႈထူဝ်းႁႃ ဢႁင်ဢေႃႈ ၸဝ်ႈပေႃႈ သွင်ပွၵ်ႈသၢမ်ပွၵ်ႈဢႃႈႁႃႉ ႁႃႉယဝ်ႉ။ တွင်းဢဝ်ဝႃႈ ပေႃးလၢတ်ႈၼင်ႇၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၼႃႇလုၵ်ႈ သႃႇထု ဢၼုမေႃးတၼႃႇၼႃႇလုၵ်ႈ။ ဢေႃႈ သႃႇထု သႃႇထုၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ ပေႃႈၸိူဝ်း ဢၼ်ဝၼ်းလီဝၼ်းထုၼ်း ပဵၼ်ဝၼ်းလႂ်ၶႃႈၶႃႈ။ တေႁဵတ်းသင်လႃႇလုၵ်ႈ တေႁဵတ်းတီႈလွင်ႈလႂ်လုၵ်ႈ။ တေႁဵတ်းသင်ဢႃႈ။ တေႁဵတ်းတီႈသင် တေသိုဝ်ႉလူတ်ႉလႃးၵႃးၶီႇၼႆၵေႃႈ တေႁဵတ်းသင်။ တေတႆႈတဵၼ်းၼႆဢေႃႈ။ ဢေႃႈ တေတႆႈတဵၼ်း ၵူၼ်းလုၵ်ႈဝၼ်းသင်လႃႇလုၵ်ႈ။ ၵူၼ်းလုၵ်ႈဝၼ်းၸၼ်ၶႃႈ။ တၼင်းလႃႇ ဝၼ်းၸၼ် မီးဝၼ်းထီႉ 9 လႄႈ ဝၼ်းထီႉ 10 ၼႃႇလုၵ်ႈၼႃႇ ဝၼ်းထီႉ 10 ဝၼ်းလိူၼ်မူၼ်းၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတၢင်းႁၢင်လူင်မႃးၶႃႈ။ တီႈမႃးလႆးသမုၼ်ၽႆးႁၼ်ႉၼႄႇ တီႈသႅင်ႇမႃး ၵႂႃႇပုၵ်ႈၸေႃႇတီႈလႂ်မႃး တီႈမႃးလႆးသမုၼ်ၽႆးၼႆႉ တီႈလႂ်ၶႃႈ။ ဝတ်ႉပီႈႁၢင်ႈၶႃႈၵေႃႈ ဝတ်ႉၽြႃးသိင် ၼႆႉ ဝတ်ႉၽြႃးသိင်ၼႆႉၶႃႈဝႃႈ။ ပုၵ်ႈၸေႃႇတီႈဝတ်ႉၽြႃးသိင် ၸႃႉတီႈမိူင်းလႂ်လႃႇၼႆႉ။ ယူႇလႃႈသဵဝ်ႈၶႃႈ။ ဢေႃႈ ပီႈၼွင်ႉလႃႈသဵဝ်ႈၼေႃႈ ဝဵင်းလႃႈသဵဝ်ႈၼႆႉ ပိူၼ်ႈဢမ်ႇၶႂ်ႈမိူဝ်းၵၼ်ၼေႃႈယဝ်ႉ ပိူၼ်ႈၶႂ်ႈယူႇမိူင်းထႆးၵၼ်မူတ်းယဝ်ႉယဝ်ႉၼေႃႈ။ ဢမ်ႇႁူႉယဝ်ႉၶႃႈ။ ယိၼ်းလီၼႃႇ ယူႇလီမၢၵ်ႈမီးလုၵ်ႈ မႂ်ႇသုင်။ ဢေႃႈ ပေႃးဝႃႈပဵၼ်ဝၼ်းႁူဝ်ၶဝ်ႈၼႆႉ ပဵၼ်ဝၼ်းလႂ်ၵေႃႈဢမ်ႇႁူႉ။ ဝၼ်းႁူဝ်ၶဝ်ႈ ဝၼ်းႁူဝ်ၶဝ်ႈလိူၼ်ၼႆႉ မၼ်းၺႃးဝၼ်းပႅတ်ႈလုၵ်ႈ ဢမ်ႇလီႁဵတ်းႁႅၵ်ႈၼေႃႈ ပဵၼ်ၺႃးဝၼ်းဢၢင်ႇၵႃႇ ပေႃးလိူၼ် 8 ၼေႃႈ။ ဢေႃႈၶႃႈ။ ဝၼ်းထုၼ်းၵေႃႈ ၵိုတ်းထႅင်ႈ 2 ဝၼ်းၼႃႇလုၵ်ႈ ၽွင်းယၢမ်းလိူၼ်မႂ်ႇၼႆႉ ဝၼ်းထီႉ 9 လႄႈ ထီႉ 10 ၼေႃႈ ဝၼ်းထီႉ 10 လိူၼ်မူၼ်းၶဝ်ႈဝႃႇၼႃႇ ၵႂႃႇၵၢၼ်ၵႂႃႇၵျွင်းၵၼ်ၼႃႇ။ ဢေႃႈၶႃႈ။ ယိၼ်းလီၼေႃႈလုၵ်ႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢွၵ်ႇဝႃႈ ဢွၵ်ႇဝႃႈ ပီႈလႂ် မႃးယွၼ်းၼွင်ႉသမ်ႉၶွၼ်ႈႁူဝ် လႂ်လႂ်လႂ်ၼႃႇ ၼွင်ႉသမ်ႉတွပ်ႇဝႃႈ ယူႇၵႂႃႇ ယူႇၵႂႃႇ ပီႈလႂ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ဢေႃႈ ၸႂ်ႁဝ်းၼႆႉ တိုၵ်ႉပဵၼ်မၢဝ်ႇလူင် ၶီႇၸႂ်ထွင်ႇ လွင်ႈႁၵ်ႉႁဝ်းသူ မိူဝ်ႈလႂ်ႁဝ်း တေသိုဝ်ႉလႆႈယူႇ ၵူႈယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်ၼေႃႈ။ ဢမ်ႇထၢင်ႇ ဢမ်ႇထၢင်ႇ ၵူဝ်ပဵၼ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ၸႂ်ႁဝ်းၼႆႉ တေၵူဝ်ပဵၼ်မၢဝ်ႇလူင် ယူႇၵႂႃႇ ယူႇၵႂႃႇ မိူဝ်ႈလႂ် ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇ ၶမ်းၼွင်ႉႁၵ်ႉၵေႃႈ ၶီႇပဵၼ်ၶၢဝ်လူင် ယႃႇဝူၼ်ႉၽိတ်းလႄႈ ႁဝ်းတင်းသူ တိုၵ်ႉလီဝူၼ်ႉသေ ၶတ်းၸႂ်ယူႇ ၵူႈယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်လႄႈ ယႃႇႁႂ်ႈမီး သၢဝ်တင်းလႄႈမၢဝ်ႇ မၢဝ်ႇထဝ်ႈတင်း သၢဝ်ထဝ်ႈၼႆႉၼေႃႈ တႅင်ႇႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ။ ဢွၵ်ႇဝႃႈ ဢွၵ်ႇဝႃႈ ပီႈလႂ် မႃးယွၼ်းၼွင်ႉသမ်ႉၶွၼ်ႈႁူဝ် လွႆးလွႆးလွႆးၼႃႇ ၼွင်ႉသမ်ႉတွပ်ႇဝႃႈ ယူႇၵႂႃႇ ယူႇၵႂႃႇ ပီႈလႂ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ဢေႃႈ ၸႂ်ႁဝ်းၼႆႉ တိုၵ်ႉပဵၼ်မၢဝ်ႇလူင် ၶီႇၸႂ်ထွင်ႇ လွင်ႈႁၵ်ႉႁဝ်းသူ မိူဝ်ႈလႂ်ႁဝ်း တေသိုဝ်ႉလႆႈယူႇ ၵူႈယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်ၼေႃႈ။ ယႃႇႁႂ်ႈမီး သၢဝ်တင်းလႄႈမၢဝ်ႇ မၢဝ်ႇထဝ်ႈတင်း သၢဝ်ထဝ်ႈၼႆႉၼေႃႈ တႅင်ႇႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ တႅင်ႇႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ တႅင်ႇႁၵ်ႉ ႁူမ်ႈယူႇလူၺ်ႈ ၸွမ်းၵၼ်လႄႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ တၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ တီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်းၼေႃႈ ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ၊ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပုၵ်ႈၸေႃႇတီႈသႅင်သီတႃႇၽွၼ်း သႅင်မႄႈတိမ်ႇၶႃႈ၊ ယူႇတီႈၼႃႈၵျွင်းၶူင်ပဝ်ႇၼိူဝ်ၶႃႈ၊ ႁိမ်းသုမ်ႉၽၵ်းတူၼႃႈၵျွင်းၶူင်ပဝ်ႇၼိူဝ်ၼၼ်ႉၵမ်းလဵဝ်။ ပေႃးၵႂၢမ်းယၢပ်ႇၵေႃႈ တွင်ႈထၢမ်ၵူၼ်းႁိမ်းႁွမ်း သႅင်မႄႈတိမ်ႇ သႅင်သီတႃႇၽွၼ်း လၢၼ်ႉသီတႃႇၽွၼ်း ယူႇတီႈလႂ်။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင် ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းႁၢင်လူင် သၼ်ပူလိူၺ် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ တေလူသၢင်ႈၵၢၼ်းသၢင်ႈပႅင် ပုၵ်ႈၸေႃႇၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 8 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇမိူင်းၵလႃးပုၼ်ႉ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇဢေႃႈ။ ၵူၺ်းၼႃႇဝႃႈ ပေႃးမႃးဝဵင်းၵဵင်းမႂ်ႇၵေႃႈ ၵႂႃႇၵူမ်ႈၶွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၶွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၢင်ႇၵႃႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်း 8 ၶွင်လိူၼ် 8 ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢၢင်ႇၵႃႇတီႈ 8 လိူၼ် 8 မႂ်ႇၶိုၼ်ႈ 13 ၶမ်ႈ ပႅၵ်ႉသမ်ႉဝႃႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉႁဵတ်း မႄးယႃႉ ၶႂၢၵ်ႈသွင်ၽႆး ၶျွင်းၽႆး တီႈၽဝ်ထၢၼ်ႇ ၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ပႆပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႇၸႃႉၽုၵ်ႇသွမ်ႈ ႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်း ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉပႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဝၼ်း 8 ၼေႃႈ။ ဢမ်ႇလီ ဢမ်ႇမျၢတ်ႈ ဢမ်ႇမၢၵ်ႈ ဢမ်ႇမီး ဢမ်ႇတူဝ်း ဢမ်ႇတွၼ်း ပုၼ်ႈၽွၼ်း လွင်ႈပၢင်ပွႆး ၵူႈသမ်ႇၵူႈလွင်ႈ လီငိူင်ႉဝႄႈ ၶၢႆႉတီႈယူႇတီႈၵိၼ်ၵေႃႈ ပႆပဵၼ်ပုၼ်ႈၽွၼ်းလီ။ ၸိူဝ်းၸႃႉၵႂႃႇပုၵ်ႈၸေႃႇတဵၼ်းမႃးဝႆႉၵေႃႈ ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပလီၵျိူဝ်းၸႃး ဢဝ်ၽႆးၸပ်းတဵၼ်းတႂ်ႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းထိုင်ၺႃး ၵျူင်းၸႃးပၢတ်ႈထၼႃႇလွင်ႈလႂ် ၸႂ်မီးတၢင်းမဵတ်ႉတႃႇသဵတ်ႈၸႃႇ တီႈလႆႈသူးတွင်း တိူင်ႇၵၢဝ်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ႁူပ်ႉထူပ်းထိုင်ၺႃးယဝ်ႉၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။